ၵၼ်ၼမ်ယဝ်ႉ။ တေလၢင်ႉၵမ်ႇၽႃႇၵမ်းၼႆႉၵေႃႈ ဢမ်ႇႁူႉ။ လၢင်ႉတႄႉလၢင်ႉဝႃႈ လၢင်ႉလၢႆ 10 လၢၼ်ႉပဵၼ်ပၢၵ်ႇလၢၼ်ႉ ဢၼ်ဢိုပ်းဢၼ်ၵၼ်ႈ ဢၼ်ႁႅမ်ၵၼ် မိူင်းမၢၼ်ႈ မိူင်းတႆး မိူင်း ဢယုတ်ႉထယႃး မိူင်းၶႄႇ ၸမ်ၸိမ်ၸိူဝ်းၼႆႉတႄႉ ဢမ်ႇပေႃးဝႃႈ ဢၼ်မိူင်းၵႆၵႆၸိူဝ်းၼၼ်ႉ ၽီလူးၽီၽၢႆး ၼွၵ်ႈသႃႇသၼႃႇ တိုၵ်းတေႃးၵၼ်ၼႆႉ ဢမ်ႇယွမ်းဝၢႆး ဢဝ်ၵၼ်တၢႆၼမ်ၵႂႃႇထႅင်ႈတိၵ်းတိၵ်း ၵိုတ်းယူႇသၢမ်ႁူမ်ႈမႆႉႁုင်းဝႆႉဢႃႈ။ သၢမ်ႁူမ်ႈမႆႉႁုင်း ဢၼ်ဝႃႈၼၼ်ႉ ႁူမ်ႈၼိုင်ႈပဵၼ်ႁူမ်ႈၽြႃး ႁူမ်ႈၼိုင်ႈပဵၼ်ႁူမ်ႈတြႃး ႁူမ်ႈၼိုင်ႈပဵၼ်ႁူမ်ႈသင်ႇၶႃႇ။ သြႃႇသမႃး ပေႃႈမႄႈၵေႃႈ ပႃးၼႂ်းၼၼ်ႉ။ ပေႃးဢမ်ႇမီးၽြႃး တြႃး သင်ႇၶႃႇ ဢမ်ႇမီးတြႃးၵတ်းတြႃးယဵၼ် ပဵၼ်တီႈပိုင်ႈ တီႈပိုင်ႈဢိင် ဝေႇၼေႇယသတ်ႉတဝႃႇယဝ်ႉၼႆ တုၵ်ႉၶလိူဝ်ၸႂ်ၼႃႇ။ ၸိူင်ႉၼၼ် ႁဝ်းၸဝ်ႈပေႃႈဝုၼ်းၸုမ်ႉ ၸင်ႇႁၼ်ဢတိၵ်ႈၼမိတ်ႈ ၽီမႃးလၢတ်ႈဝႆႉဢွၼ်တၢင်းယဝ်ႉ ၸင်ႇႁူႉပွင်ႇၸႂ်ပွင်ႇၶေႃးသေလႄႈ တိူင်းမၼ်းၸုၼ်ႉဢသၢၵ်ႈ ၶၢမ်ႇတၢႆ တၢင်သတ်ႉ တၢႆ မႃးယူႇထမ်ႈၼႆႉ သင်တၢႆၵေႃႈတၢႆ မိူဝ်ႈဝႃးမိူဝ်ႈသိုၼ်းၼႃႇ ငူးလူင် တူဝ်ယႂ်ႇတၼ်းၵဵၼ်သၢတ်ႇ ပေႃးတေမႃးဢိုၼ်ႁဝ်းဢႃႈ မႃးၸၢမ်းၵူႈမဵဝ်းမဵဝ်း သိူဝ်ၵေႃႈမႃးႁွင်ႉ ၽီလူးၽီၽၢႆးၵေႃႈမႃးႁွင်ႉ ၽီပႂ်ႉထမ်ႈ ၽီၸဝ်ႈဝၢၼ်ႈၸဝ်ႈမိူင်း ႁိုဝ် ၽီသင်ၵေႃႈဢမ်ႇႁူႉ သိူဝ်ႈၵေႃႈဢမ်ႇၼုင်ႈ ႁဵၼ်းလွၼ်ႉ သိူဝ်ႈႁေလႄႈ ၼုင်ႈၵူၼ်ႇၼႆႉ ပႃးလႅဝ်းမၢၵ်ႈသွင်မၢၵ်ႈၼႆႉ တေမႃးတႅပ်းၶေႃးႁဝ်း။ ၸုၼ်ႉဢသၢၵ်ႈ ၶႂ်ႈတႅပ်းၵေႃႈတႅပ်း မၼ်းၶိုၼ်းၼွမ်းတူဝ်လႄႈ ဝၢႆႇၵေႃႈၶိုၼ်းမိူဝ်း တႅပ်းၶေႃးႁဝ်း။ ငူးလူင် ၼၵႃးလူင် ယၢဝ်းပဵၼ် 3 ဝႃး တူဝ်ယႂ်ႇတၼ်းသဝ်ၵျွင်းၼႆႉၵေႃႈ မႃးႁႃ ဢမ်ႇတွၼ်ႉႁူႉ ဢမ်ႇတွၼ်ႉႁၼ် ၼႂ်းပွၵ်ႈၸူဝ်ႈၸၢတ်ႈပၼ်ၵူၼ်း ၽီလူးၽီၽၢႆး ၸေႃႇၵီႇၸေႇဝၵ ၼူၵ်ႉၼူၵူၼႆႇၵႆႇထိူၼ်ႇ သတ်ႉတဝႃႇ တူဝ်လဵၵ်ႉတူဝ်ယႂ်ႇ တူဝ်ယူႇလိၼ်ဢမ်ႇလႆႈႁႆႈ တူဝ်ယူႇပၢႆမႆႉဢမ်ႇလႆႈၶူဝ် မူဝ်ဢမ်ႇၸမ်ႉ ၼမ်ႉဢမ်ႇၶုၼ်ႇ မီးၸႂ်ဢုၼ်ႇမႅတ်ႉတႃႇ ၵရုၼႃႇ ၽဵင်ႇပဵင်းၵၼ်သဵင်ႈသဵင်ႈ တူဝ်လဵၵ်ႉတူဝ်ယႂ်ႇ ပဵၼ်မူတ်ႉပဵၼ်မႅင်း ႁဝ်းၵေႃႈလဵင်ႉပဵၼ် မႅင်းႁဝ်းၵေႃႈလဵင်ႉပဵၼ် ယုင်းႁဝ်းၵေႃႈဢမ်ႇတူပ်းဢမ်ႇတၢပ်ႇၶဝ်တၢႆ ပဵၼ်သတ်ႉတဝႃႇ တူဝ်လဵၵ်ႉတူဝ်လႅင်တင်းလၢႆ။ ၵႃၼႆႉၵေႃႈ ပၢႆႈလုၵ်ႉမိူင်းမုၼ်ႇ မိူင်းမၢၼ်ႈ မိူင်းၵလႃးၼႆႉ မႃးၼမ်ၼႃႇ။ ၵႃၵေႃႈ ၶဝ်ၵေႃႈပၢႆႈတၢႆမႃး ၶဝ်ပဵၼ်ယေႃးၵႃႇ တၢႆၼမ် သတ်းလႄႈတၢႆၼမ် ၵူၼ်းၼႆႉဢမ်ႇပေႃးတၢႆၼမ် ပဵၼ်မႃပဵၼ်မႅင်း သတ်ႉတဝႃႇတင်းလၢႆ ဢူဝ်း တုၵ်ႉၶတႄႉလႃႈ တုၵ်ႉၶလိူဝ်ၼႆႉ မီးသင်ထႅင်ႈ။ ပေႃးသႃႇသၼႃႇ 70 လိူဝ်လိူဝ်မိူဝ်းၼႆႉ တေၶႅၼ်းမႃးဢိတ်းၼိုင်ႈ။ ယၢမ်းလဵဝ်ၼႆႉၵေႃႈ ယင်းသုၵ်ႉယုင်ႈၵၼ် ၵူႈၽၢႆႇၵူႈတၢင်း။ မိူင်းမၢၼ်ႈႁဝ်းၼႆႉ ဢမ်ႇပေႃးဝႃႈသင် ဢၼ်ပိူၼ်ႈလႅၵ်ႈလၢႆႈၵၼ် သိၵ်ႉသိၵ်ႉသွၵ်ႉသွၵ်ႉၵၼ်ဢိတ်းဢွတ်း ၸိူဝ်းၼႆႉတႄႉ ပိူၼ်ႈၸၢမ်းၵၢမ်ႇၵၼ်ၵူၺ်း။ ၵၢမ်ႇၽႂ်ယႂ်ႇ ပုၼ်ၽႂ်ယႂ်ႇၼႆၵေႃႈ မၼ်းတေယူႇလႆႈ ၵၢမ်ႇၽႂ်ဢမ်ႇယႂ်ႇ ပုၼ်ဢမ်ႇၼမ် ပႃႇရမီႇမီး မဵတ်ႉတႃႇမီးၵေႃႈ မၼ်းၵွႆတိၵ်းတိၵ်းၼႃႇ။